မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပီႈၼွင်ႉၸၢဝ်းၶိူဝ်းတႆးႁဝ်း လႄႈ လုၵ်ႈလၢၼ်ၸၢဝ်းၶိူဝ်းတႆးႁဝ်း ပီႈၼွင်ႉ FC တီႈယူႇၼႂ်းမိူင်းတႆးပွတ်းပိုၼ်ႉ ၵူႈဢွင်ႈတီႈ ၽူႈတီႈသူၼ်ၸႂ် ပႃႇဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈၶၢဝ်ႇသၢၼ်ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုင်ႈတွၼ်း ၵူႈလွင်ႈၼၼ်ႉ ထႅင်ႈၵမ်းၼိုင်ႈၼႃႇၶႃႈၼေႃႈ။ မႅၼ်ႈယူႇၼႂ်းဝၼ်းထီႉ 19 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ။ ၶဝ်ႈမႃးၼႂ်းဝၼ်းပုတ်ႉၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေလႆႈမီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈၼိုင်ႈ မႃးတေႃႇတႆႇၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉၶဝ် ၼၼ်ႉၵေႃႈ ၵဵဝ်ႇၵပ်းလွင်ႈတၢင်းမိူင်းရတ်ႉသျႃးထႅင်ႈၼႃႇၶႃႈၼေႃႈ။ ၵွင်တပ်ႉဢဵၼ်ႁႅင်းရတ်ႉသျႃးၼႃႇၶႃႈၼေႃႈ။ ဢမ်ႇၼၼ်ၵေႃႈ ၵွင်တပ်ႉဢဵၼ်ႁႅင်းတၢင်းၵျႃႇပၢၼ်ႇၼႃႇၶႃႈၼေႃႈ။ ဢၼ်ၼႆႉ ၵဵဝ်ႇၵပ်းလွင်ႈသွင်ဢဵၼ်ႁႅင်းၵွင်တပ်ႉၼႆႉ တင်ႈတႄႇမိူဝ်ႈပီ 2022 ၼႃႇၶႃႈၼေႃႈ။ တီႈပူၼ်ႉမႃးၼႆႉ ၽၢႆႇတၢင်းၵွင်တပ်ႉဢဵၼ်ႁႅင်းၵျႃႇပၢၼ်ႇၼႆႉၵေႃႈ မိူဝ်ႈတၢင်းၼႆႉၵေႃႈ လႆႈမီးၵၢၼ်မုင်ႈၼႃႈဢုပ်ႇဢူဝ်း ပဵၼ်ဢူၺ်းလီၵၼ်တင်းရတ်ႉသျႃးယူႇၼႃႇၶႃႈၼေႃႈ။ ဝၢႆးသေၼၼ်ႉမႃး ဝၢႆးသေ 2022 ၶိုၼ်ႈမႃးၼႆႉ ၽၢႆႇတၢင်းၵွင်တပ်ႉဢဵၼ်ႁႅင်းၵျႃႇပၢၼ်ႇၼႆႉ မၼ်းၵေႃႈ မိူင်းၵျႃႇပၢၼ်ႇၼႆႉ လႆႈမီးၵၢၼ် ၶဝ်ႈၵႂႃႇၸွႆႈလိူဝ် တင်းယူႇၶရဵၼ်းလႄႈ လႆႈဢွၼ်ၵၼ် ႁူမ်ႈမိုဝ်းၵၼ် ပိၵ်ႉၵၼ်ႈပၢႆးမၢၵ်ႈမီးတင်းရတ်ႉသျႃးၼႆႉ တင်ႈတႄႇၼၼ်ႉမႃးၵေႃႈ ႁဵတ်းႁႂ်ႈၽၢႆႇတၢင်းရတ်ႉသျႃးလႄႈ တင်းၵျႃႇပၢၼ်ႇၼႆႉ ဢမ်ႇပေႃးၶႂ်ႈမႅၼ်ႈၵၼ်ၼႃႇၶႃႈၼေႃႈ။ မႃးယူႇတီႈၼႂ်းမိူဝ်ႈပူၼ်ႉမႃး ဝူင်ႈၼႆႉၼႃႇၶႃႈၼေႃႈ၊ မိူဝ်ႈပူၼ်ႉမႃးဝူင်ႈၼႆႉ 7-8 ဝၼ်းတီႈပူၼ်ႉမႃးၼႆႉ မီးၽၢႆႇတၢင်းၵွင်တပ်ႉဢဵၼ်ႁႅင်း ၼၼ်ႉၵေႃႈ ၶုၼ်ၽူႈၼမ်း ပရထႃးၼႃးထိပတီး ပူႇတိၼ်ႇ ၽူႈၼမ်းၶွင်မိူင်းရတ်ႉသျႃးၼၼ်ႉ လႆႈမီးၵၢၼ်ၵႂႃႇလဵပ်ႈၵႂႃႇတူၺ်း တီႈဢၼ်ႁွင်ႉဝႃႈ ၵေႃႇ ၼႃႇၶႃႈၼေႃႈ၊ ပဵၼ်ၵုၼ်ၼမ်ႉၼႃႇၶႃႈၼေႃႈ၊ ၵုၼ်ၼမ်ႉ ဢီႇတူဝ်ႇလူဝ်ႇပူႇ ၼႃႇၶႃႈ။ ဢီႇတူဝ်ႇလူဝ်ႇပူႇၼႆႉ ပဵၼ်ၵႂၢမ်းလၢတ်ႈ ပဵၼ်ၵႂၢမ်းၵျႃႇပၢၼ်ႇၶႃႈၼေႃႈ။ ပေႃးပဵၼ်ၵႂၢမ်းတီႈဢၼ်ရတ်ႉသျႃးတႄႉ ႁွင်ႉဝႃႈ ၵုၼ်ဢိၼ်ႇတူႇလူႇ ၼႃႇၶႃႈၼေႃႈ၊ ဢိၼ်ႇတူႇလူႇ ၼႃႇၶႃႈၼေႃႈ။ ၽၢႆႇတၢင်းၵုၼ်ၼမ်ႉဢၼ်ၼႆႉ ပေႃးဝႃႈရတ်ႉသျႃးၶဝ်လႆႈၵႂႃႇလႄႇၼႃႇၶႃႈၼေႃႈ၊ လႆႈၵႂႃႇလႄႇ လႆႈၵႂႃႇတူၺ်း လဵပ်ႈႁိမ်းၸမ်တူၺ်း ၵွပ်ႈပိူဝ်ႈဝႃႈမီး ႁိူဝ်းလမ်းၼမ်ႉ ၼၼ်ႉၵေႃႈ ႁိူဝ်းၽၢႆတိုၵ်းတၢင်းတႃၼမ်ႉၶွင်မိူင်းရတ်ႉသျႃးၼၼ်ႉ လႆႈလႅၼ်ႈၵႂႃႇမႃး ဢိူမ်ႈႁိမ်းၸမ် ၼႂ်းၼႃႈတီႈၶဵတ်ႇၵုမ်းၵမ်ၶွင်မိူင်းၵျႃႇပၢၼ်ႇၼႆႉ တီႈၵွင်တပ်ႉဢဵၼ်ႁႅင်းၵျႃႇပၢၼ်ႇၼႆႉ ဢမ်ႇပေႃးၶႂ်ႈပေႃးၸႂ်ၼိူဝ်ရတ်ႉသျႃးၼႆႉ ၵွပ်ႈလူၺ်ႈလွင်ႈၽၢႆႇတၢင်းရတ်ႉသျႃးၼႆႉ ဢၢပ်ႈပဵၼ် ၶႂ်ႈမီးၼႃႈတီႈပူၼ်ႉပႅၼ် ၶဝ်ႈၵႂႃႇၼႂ်းၶဵတ်ႇၵုမ်းၵမ်ဢိတ်းၼိုင်ႈၼႆ။ လိူဝ်သေၼၼ်ႉဢမ်ႇၵႃး ၽၢႆႇတၢင်းၽူႈၼမ်းၶွင်မိူင်းၵျႃႇပၢၼ်ႇၼႆႉၶႃႈၼေႃႈ၊ ၽူႈၼမ်း ပဵၼ် ၽူႈၼမ်း တေႃႈလဵဝ်ၼႆႉၶႃႈၼႃႇ၊ ၽူႈၼမ်းၵျႃႇပၢၼ်ႇၼႆႉ ပဵၼ်ၵူၼ်းယိင်းၶႃႈၼေႃႈ၊ လႆႈဝႃႈ မီးၵၢၼ်ၶိုၼ်ႈမႃးလၢတ်ႈလူၺ်ႈလွင်ႈ ပိုၼ်ၽၢဝ်ႇၽၢင်ႉထိုင်ရတ်ႉသျႃးထႅင်ႈဝႃႈ ဢမ်ႇလႆႈ ဢမ်ႇလႆႈ ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႂ်ႈမႃးလၢတ်ႈလူၺ်ႈလွင်ႈ ရတ်ႉသျႃးၼႆႉ ၶဝ်ႈမႃးပူၼ်ႉပႅၼ်ၼႂ်းၼႃႈတီႈၶဵတ်ႇၵုမ်းၵမ်ႁဝ်း ႁဝ်းၵေႃႈဢမ်ႇယွမ်း မၼ်းပဵၼ်ၼႂ်းၼႃႈတီႈၶဵတ်ႇၵုမ်းၵမ်ႁဝ်းလႄႈ ဢမ်ႇၵႃးပဵၼ်လႅၼ်လိၼ်ႁဝ်း တီႈဢၼ်ႁဝ်းၵုမ်းၵမ်ယူႇၼၼ်ႉ မိူင်းၵျႃႇပၢၼ်ႇႁဝ်းၼၼ်ႉ ၶဝ်ႈမႃးယူႇယူႇ ၶဝ်ႈမႃးယူႇၵေႃႈ ၶိုၼ်ႈႁိူဝ်းၼင်ႈႁိူဝ်းသေ ၶဝ်ႈမႃး မီးလူၺ်ႈလွင်ႈၸိူင်ႉႁိုဝ် ဢမ်ႇပေႃးၶႂ်ႈပေႃးၸႂ်ၸိူင်ႉႁိုဝ် ၼႆၶႃႈၼေႃႈ။ ဢမ်ႇမီးၵၢၼ်ဢုပ်ႇဢူဝ်းၵၼ် ဢမ်ႇမီးၵၢၼ်လၢတ်ႈ ဢမ်ႇမီးၵၢၼ်ပွင်ႇလႅင်းၵၼ် တၢင်းၼႃႈဢွၼ်တၢင်းၵွၼ်ႇ ယူႇယူႇၵေႃႈ ၶဝ်ႈမႃးၸိူင်ႉၼႆ ႁဵတ်းႁႂ်ႈၽူႈၼမ်း ၽၢႆႇတၢင်းၵျႃႇပၢၼ်ႇ မၼ်းၵေႃႈ ၵွင်တပ်ႉဢဵၼ်ႁႅင်းၵျႃႇပၢၼ်ႇၼႆႉၵေႃႈ ဢမ်ႇပေႃးၶႂ်ႈဢူဝ်ႇၶေႇ ဢမ်ႇပေႃးၶႂ်ႈပေႃးၸႂ် ႁၢၼ်ႉၸႂ်ၼိူဝ်ရတ်ႉသျႃး။ ၵမ်းၼႆႉ ၽၢႆႇတၢင်းရတ်ႉသျႃးၵေႃႈ လႆႈလၢတ်ႈဝႃႈ မၼ်းၸၢင်ႈပဵၼ်သင်လႃႇ တေႃႈၼင်ႇသူတင်းပဵၼ် ဢူၺ်းလီယူႇၶရဵၼ်း တေႃႈၼင်ႇသူတင်းၸွႆႈလိူဝ် မၢၵ်ႇမိုဝ်းၸိူဝ်းယၢမ်းလၢၵ်ႈၼႃႈၵွင်ႈၵၢင်ႇ ၶီႇပၼႃးဝုတ်ႉယူႇၶရဵၼ်း ပိူဝ်ႈတႃႇတေမႃးလေႃႇတိုၵ်း ၼႂ်းၸုမ်း ၼႂ်းဢဵၼ်ႁႅင်းရတ်ႉသျႃးႁဝ်းၼႆႉ ႁဝ်းၶဝ်ႈၵႂႃႇၵႃႈၼၼ်ႉၵေႃႈ ၸၢင်ႈပဵၼ်သင်လႃႇၼႆ။ ၵမ်းၼႆႉ ၽၢႆႇတၢင်းၽူႈၼမ်းၶွင်မိူင်းၵျႃႇပၢၼ်ႇၵေႃႈ မႃးတွပ်ႇထႅင်ႈဝႃႈ မၼ်းဢမ်ႇလႆႈ မၼ်းၽိတ်းပၵ်းပိူင် တီႈမၢႆမီႈဢၼ်မီးတူၵ်းလူင်းၵၼ်ဝႆႉၼၼ်ႉ ၶေႃႈႁၢမ်ႈမၼ်းၼႆၶႃႈၼေႃႈ မၼ်းမီးယူႇ။ သူပူၼ်ႉၶေႃႈႁၢမ်ႈပူၼ်ႉပႅၼ်ၼႂ်းၼႃႈတီႈ တေၶဝ်ႈမႃးၼႂ်းၶဵတ်ႇၵုမ်းၵမ်ႁဝ်းၼႆႉ မၼ်းဢမ်ႇပေႃးၶႂ်ႈၶႅမ်ႉ ဝႃႈၼင်ႇၼႆၶႃႈၼေႃႈ။ ႁဵတ်းႁႂ်ႈၽၢႆႇတၢင်းၵွင်တပ်ႉဢဵၼ်ႁႅင်းၸပၢၼ်ႇ လႄႈတင်းရတ်ႉသျႃးၼႆႉ ဢၢပ်ႈတေလႆႈမီး မေႃးမႄးတွၵ်ႇတႅၵ်ႇၵၼ်ဢိတ်းၼိုင်ႈ တႃႇလဵဝ်ဢမ်ႇပေႃးၶႂ်ႈၶႅမ်ႉငဝ်းလၢႆးၼႆၶႃႈၼေႃႈ။ ၵွပ်ႈသင်လႄႈ လူၺ်ႈလွင်ႈရတ်ႉသျႃးၼႆႉၵေႃႈ လႆႈမႃးလၢတ်ႈထိုင်ဝႃႈ မၢၵ်ႇမိုဝ်းၸိုၼ်းယၢမ်းလၢၵ်ႈၼႃႈၵွင်ႈၵၢင်ႇ ၶီႇပၼႃးဝုတ်ႉ ဢၼ်သူလႆႈၸွႆႈယူႇၶရဵၼ်းၼႆႉၵေႃႈ မႃးလေႃႇတိုၵ်းႁဝ်းၼၼ်ႉလူး ၼႆဝႃႈ။ ႁဝ်းၶဝ်ႈၵႂႃႇတူၺ်း ၵႂႃႇလဵပ်ႈႁိမ်းၸမ်တူၺ်း ၶီႇႁိူဝ်း ၽၢႆႇၼႂ်းၵွင်တပ်ႉဢဵၼ်ႁႅင်း ၽၢႆႇၼမ်ႉႁဝ်းၶဝ်ႈၵႂႃႇတူၺ်းၼႆႉ ဢမ်ႇလီ ဝႃႈၵၼ်ပေႃးတၢၼ်ႇၼၼ်ႉ ၼႆဝႃႈ။ ပေႃးၼႂ်းဝၼ်းမၼ်း ၼႂ်းဝၼ်းၼႃႈဝၼ်းတႃမႃး ၽႂ်ၵေႃႈ ၽႂ်ဢမ်ႇႁၢၼ်ႉၸႂ်ၼႆ ၽႂ်ၵေႃႈ ဢၢပ်ႈတေလႆႈမီးၵၢၼ် ထူဝ်းၼႃႈသိုၵ်း လေႃႇတိုၵ်းၵၼ်လႆႈ ၸၢင်ႈပဵၼ်ၵႂႃႇလႆႈၼႆၶႃႈၼေႃႈ။ ၽၢႆႇတၢင်းၸပၢၼ်ႇၼႆႉၵေႃႈ ဢမ်ႇယွမ်း လူၺ်ႈလွင်ႈ တီႈဢၼ်ရတ်ႉသျႃးလႆႈမႃးလၢတ်ႈထိုင်ဝႃႈ ႁဝ်းၸွႆႈမၢၵ်ႇမိုဝ်းၸိုၼ်းယၢမ်းလၢၵ်ႈၼႃႈၵွင်ႈၵၢင်ႇ ၶီႇပၼႃးဝုတ်ႉၼႆႉ ၵွပ်ႈပိူဝ်ႈမီးပၵ်းပိူင်မၢႆမီႈ ဢၼ်လႆႈလူင်းလၢႆးမိုဝ်း သဵၼ်ႈၸႂ်မၢႆႁူမ်ႈၵၼ်ၼၼ်ႉဝႃႈ ၸပၢၼ်ႇၼႆႉ တေဢမ်ႇလႆႈသူင်ႇ မၢၵ်ႇမိုဝ်းၸိုၼ်းယၢမ်းလၢၵ်ႈၼႃႈၵွင်ႈၵၢင်ႇ ၶီႇပၼႃးဝုတ်ႉ ဢၼ်ႁၢဝ်ႈႁႅင်းလႄႈ ပွႆႇပၼ် တေလႆႈပွႆႇပၼ် မၢၵ်ႇမိုဝ်းၸိုၼ်းယၢမ်းလၢၵ်ႈၼႃႈၵွင်ႈၵၢင်ႇ ၶီႇပၼႃးဝုတ်ႉ ဢၼ်ဢမ်ႇပေႃးႁႅင်း ဢမ်ႇပေႃးယိုဝ်းၵႆလႆႈၼၼ်ႉၵူၺ်း။ ပေႃးလူၺ်ႈလွင်ႈတေပွႆႇ တူဝ်ႁႄႉသၼ်ယႃးၵႂႃႇယဝ်ႉ ၼၼ်ႉၵေႃႈ မၢၵ်ႇမိုဝ်းၸိုၼ်းယၢမ်း ၶီႇပၼႃးဝုတ်ႉ ၸိူင်ႉႁိုဝ်ၵႂႃႇယဝ်ႉ ပေႃးပွႆႇလႄႈ ၸွႆႈၶဝ်ႈၵႂႃႇထိုင် ယူႇၶရဵၼ်းၼႆႉ မၼ်းၽိတ်းပၵ်းပိူင် ၵွပ်ႈပိူဝ်ႈလူၺ်ႈလွင်ႈ ၽၢႆႇတၢင်းၸပၢၼ်ႇၼႆႉ မီးၵၢၼ်လူင်းလၢႆးမိုဝ်းဝႆႉယူႇ တေဢမ်ႇလႆႈၸွႆႈ တေဢမ်ႇထၢင်ႇႁၢင်ႈၸွႆႈတဵမ်တီႈ။ ၸွႆႈတႄႉၸွႆႈယူႇ ၸွႆႈၶဝ်ႈမႃးၼႂ်းယူႇၶရဵၼ်း ၸွႆႈၶဝ်ႈမႃးတူဝ်ႁႄႉ ပွင်ၵၼ်ၽေး တူဝ်ႁႄႉ ၽၢႆႇတၢင်းၼိူဝ်ၵၢင်ႁၢဝ်ၼၼ်ႉ ႁႄႉမၢၵ်ႇၼၼ်ႉ ၼၼ်ႉၵေႃႈ မီးၵႃးၵၢပ်ႇလဵၵ်းႁႃႉ မီးတူဝ်ႁႄႉမၢၵ်ႇႁႃႉ ၼၼ်ႉၵေႃႈ မီးၶီႇပၼႃးဝုတ်ႉ ဢၼ်ပေႃးယိုဝ်းၵႆႁၢဝ်ႈႁႅင်းၵေႃႈ ၸွႆႈမႃးလႆႈယူႇၼႆၶႃႈၼေႃႈ။ ဢၼ်ၸွႆႈလႆႈၸွႆႈလႆႈယူႇ။ ၵမ်းၼႆႉ ႁဵတ်းႁႂ်ႈရတ်ႉသျႃးၼႆႉၵေႃႈ ဢမ်ႇပေႃးပေႃးၸႂ်ႁၢၼ်ႉၸႂ်ၼိူဝ် တီႈဢၼ် ၸပၢၼ်ႇၼႆႉၵေႃႈ မိူဝ်ႈပူၼ်ႉမႃး မိူဝ်ႈပီ 2022 ၼႆႉ ႁဵတ်းႁႂ်ႈ တီႈဢၼ်ရတ်ႉသျႃးလႆႈမႃးတူၺ်းလႄႈ ထတ်းသၢင်တူၺ်းဝႃႈ ၸပၢၼ်ႇၼႆႉ လႆႈၶဝ်ႈၵႂႃႇႁူမ်ႈမိုဝ်းၸွမ်း ၼႂ်းၸုမ်း G7 ၼႆၶႃႈၼေႃႈ။ G7 ၼႆႉ ပဵၼ်ၸုမ်းတီႈဢၼ် ဢူၺ်းလီၶွင်ယူႇၶရဵၼ်းၶႃႈၼေႃႈ။ ၵမ်းၼႆႉ ၸပၢၼ်ႇၼႆႉ လႆႈၶဝ်ႈၵႂႃႇႁူမ်ႈမိုဝ်းၸွမ်းၼႆၵေႃႈ ႁဵတ်းႁႂ်ႈရတ်ႉသျႃးလႆႈ တီႈတူဝ်ဢွၵ်ႇႁၢင်ႇပႅတ်ႈ ဢမ်ႇၶႂ်ႈၵဝ်းၸွမ်း ဢမ်ႇၶႂ်ႈပဵၼ်ၽိူၼ်ႇ ၶႂ်ႈပဵၼ်ဢူၺ်းလီၵၼ်ၼႆႉ လႆႈဢမ်ႇပေႃးမႅၼ်ႈထုၵ်ႇၵၼ် ဢမ်ႇပေႃးထုၵ်ႇၵၼ် တင်ႈတႄႇမိူဝ်ႈၼၼ်ႉမႃးၼႆၶႃႈ ပီ 2022 ၶႃႈၼေႃႈ။ မႃးထိုင်ယၢမ်းၽွင်းမိူဝ်ႈလဵဝ် ၵမ်းၼႆႉ မႃးႁဵတ်းႁႂ်ႈ တၢင်ႇၽၢႆႇ ၽၢႆႇလႂ်ၵေႃႈၽၢႆႇၼိုင်ႈ ဝႃႈဢမ်ႇယွမ်း ၽၢႆႇတၢင်းရတ်ႉသျႃးၵေႃႈ ၶဝ်ႈၵႂႃႇၼႂ်းၼႃႈတီႈပူၼ်ႉပႅၼ်ၵုမ်းၵမ်တီႈၶွင်မိူင်းၸပၢၼ်ႇ။ ၸပၢၼ်ႇၵေႃႈလၢတ်ႈဝႃႈ ရတ်ႉသျႃးၼႆႉ ဢမ်ႇသၢင်ႈၵိၼ်ႁဝ်း ၶဝ်ႈမႃးၼႂ်းၼႃႈတီႈၶဵတ်ႇၵုမ်းၵမ်ၶွင်ႁဝ်း ၼႃႈၼမ်ႉၶွင်ႁဝ်းၼၼ်ႉ ႁဝ်းပဵၼ်မိူင်းၸပၢၼ်ႇ ပဵၼ်တီႈဢၼ် ပၵ်းပိူင် ၵူႈမိူင်းမိူင်း လႆႈႁူႉလႆႈႁၼ်ၸွမ်းဝႃႈ ၼႆႉပဵၼ်မိူင်းႁဝ်း လႅၼ်လိၼ်ႁဝ်း တီႈၶဵတ်ႇၵုမ်းၵမ်ႁဝ်းၼႆ ႁဵတ်းသင်လႄႈ ၶဝ်ႈမႃးဢမ်ႇလႆႈ ဢၶႂၢင်ႉၼၼ်ႉၶႃႈၼေႃႈ။ လႆႈလၢတ်ႈလူၺ်ႈလွင်ႈ တီႈဢၼ် ရတ်ႉသျႃးၵေႃႈ လႆႈမႃးတွပ်ႇဝႃႈ ႁဝ်းလႆႈၸႅင်ႈၵႂႃႇယဝ်ႉ ႁဝ်းလႆႈပွင်ႇလႅင်းၸႅင်ႈထိုင် ၼႂ်းလုမ်းၵပ်းသၢၼ် တီႈဢၼ်ယူႇၼႂ်းမိူင်းရတ်ႉသျႃးႁဝ်း လႄႈတင်းၸပၢၼ်ႇ ၸိူဝ်းၼၼ်ႉယဝ်ႉၼႆ။ ၵမ်းၼႆႉ ႁဵတ်းႁႂ်ႈလႆႈပဵၼ်ၵၢၼ်ထဵင်ၵၼ်ၵႂႃႇထဵင်ၵၼ်မႃးၼႆ ၵွပ်ႈလူၺ်ႈလွင်ႈ ၸပၢၼ်ႇၼႆႉၵေႃႈ ယွမ်းႁပ်ႉဢမ်ႇလႆႈ ရတ်ႉသျႃးၼႆႉၵေႃႈ ဢမ်ႇယွမ်းမိူၼ်ၵၼ်ၼႆၶႃႈၼေႃႈ။ ၼႂ်းဝူင်ႈဝၢင်းၶၢဝ်းၶိဝ်းၼႆႉၵေႃႈ လႆႈဝႃႈပဵၼ်ၶၢဝ်ႇငၢဝ်း ငဝ်းလၢႆးၼွၵ်ႈမိူင်း ၵဵဝ်ႇၵပ်းလူၺ်ႈလွင်ႈရတ်ႉသျႃးတင်းၸပၢၼ်ႇၼႆၶႃႈၼေႃႈ။ မၼ်းၵေႃႈဢမ်ႇပေႃးၶႂ်ႈၶႅမ်ႉငဝ်းလၢႆး ယၢမ်းၽွင်းမိူဝ်ႈလဵဝ် ၸင်ႇလႆႈပဵၼ်ပၢင်သိုၵ်းယိုင်ႈတူၵ်းတိုၵ်းၵၼ်ၵႂႃႇလႆႈၼႂ်းတၢင်းၼႃႈၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်းၶျွင်ႈၶၢဝ်ႇၶိုင်တွၼ်းၵူႈလွင်ႈ လႆႈဢဝ်ႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈၼိုင်ႈ ႁူဝ်ၶေႃႈၶၢဝ်ႇၶေႃႈၼႆႉသေ လႆႈဢဝ်မႃးတေႃႇတႆႇပိုၼ်ၽၢဝ်ႇ ပိၼ်ႇပဵၼ်ၽႃႇသႃႇၵႂၢမ်းတႆးၵႂၢမ်းလၢတ်ႈႁဝ်းၼၼ်ႉသေ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်းၼၼ်ႉၼႆၶႃႈၵေႃႈ မီးတၢင်းၶတ်းၸႂ် မီးတၢင်းယၢင်ႈဢၢၼ်းၸိူင်ႉၼႆသေ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇလႆႈငိၼ်း ပႅင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႆ ၵဵဝ်ႇၵပ်းလွင်ႈၶၢဝ်ႇသၢၼ် ဝၢၼ်ႈမိူင်းငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇပွတ်းတွၼ်ႈၼိုင်ႈ ဝႃႈၼင်ႇၼႆၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုင်တွၼ်းၵူႈလွင်ႈၼႆႉၼႆၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈပႃးၶႃႈ။ ယႃႇလိုမ်းၶဝ်ႈၵႂႃႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶႃႈ ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုင်တွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ၽူႈပၼ်ႁႅင်းၶႃႈ ၵူႈၸဝ်ႈၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။